မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 3 လိူၼ်ထူၼ်ႈထီႉ 3 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ တေဢွၼ်ဢဝ်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ပၢႆးပိင်ႇၺႃႇ ဝႃႈၸိူင်ႉၼင်ႇၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ လႆႈႁၢင်ႈႁႅၼ်းမႃး တေမီးယူႇသွင်တွၼ်ႈၶႃႈၼေႃႈ။ တွၼ်ႈဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ သင်ႇၶႃႇလႄႈ ပေႃႈမႄႈပီႈၼွင်ႉၵူၼ်းမိူင်းလၢႆးၶႃႈ ဢွၼ်ၵၼ်ယုၵ်ႉယွင်ႈႁူမ်ၸူမ်းၸွမ်း ၸဝ်ႈၶူး ဢေႃးၸေႇယႃႉ ထမ်ႇမႃႇၽိပႃႇလ ၽူႈလႆႈႁပ်ႉသူး ၸဝ်ႈၼၢင်းသုၸၼ်ႇတီႇ ဝႃႈၼင်ႇၼႆၶႃႈ။ သူးၽူႈဢွၼ်ႁူဝ်ၵူၼ်းၼုမ်ႇ ဢၼ်ၸဝ်ႈၼၢင်းသုၸၼ်ႇတီႇ မႁႃႇတေႇဝီႇ သီႇပေႃႉ မွပ်ႈဢၢပ်ႈပၼ်ၵူႈပီပီၼၼ်ႉၶႃႈ။ ပုၼ်ႈတႃႇပီ 2022 ၵေႃႉထူၼ်ႈထီႉ 15 ၼၼ်ႉၼႆၶႃႈၼေႃႈ ဢၼ်ပဵၼ်ၸဝ်ႈၶူး ဢေႃးၸေႇယႃႉ ထမ်ႇမႃႇၽိပႃႇလ ဢၼ်ပဵၼ်ၽူႈၵွၼ်းႁူင်းႁဵၼ်း ပူၵ်းပွင်ၼမ်ႉၵတ်ႉၵူၼ်းၼုမ်ႇ CBY လႆႈႁပ်ႉသူးၵႂႃႇ ဝႃႈၼႆၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 3 ပီ 2023 ၶႃႈၼေႃႈ သင်ႇၶႃႇၸဝ်ႈလႄႈ ပေႃႈမႄႈပီႈၼွင်ႉၵူၼ်းမိူင်းလၢႆးၶႃႈ ဢွၼ်ၵၼ်ၶပ်ႉၸဵၼ်ႇၶဝ်ႈထႅဝ် ပႃးတင်းၵွင်မွင်းၼူၵ်ႉတူဝ်းသေလႄႈ လဵပ်ႈတွၼ်ႈတၢင်းလူႇ ၶဝ်ႈမႃးတီႈပၢင်ပွႆးယွင်ႈၵုင်ႇယွင်ႈမုၼ် တီႈႁူင်းႁဵၼ်း CBY ဝၢၼ်ႈၼွင်ပၢင် ဝဵင်းလၢႆးၶႃႈၼႆၶႃႈဢေႃႈ။ ၽိူဝ်ႇဝႃႈထိုင်မႃးယၢမ်းၵၢင်ၶမ်ႈၶႃႈၼေႃႈ မီးပၢင်တၢၼ်ႈၶႆႈ ပိုၼ်ႁူႉပၢႆးႁၼ် ၸဝ်ႈၶူးသီႇရိထမ်ႇမ ဝတ်ႉႁူမ်ႈယဵၼ်ၼွင်ၽႃ မွၵ်ႇလၢတ်ႈတၢၼ်ႈၶႆႈႁေႃးၼႄပၼ် ႁူဝ်ၶေႃႈဢၼ်မီးၸိုဝ်ႈဝႃႈ ၼမ်ႉၸႂ်ပရႁိတ ဢၼ်ဝႃႈၼၼ်ႉၼႆၶႃႈ။ ဝၼ်းထီႉ 2 လိူၼ်ထူၼ်ႈ 3 ပီ 2023 ၼႆႉ ႁဵတ်းပၢင်ၵႅဝ်ႈ ပွႆးမွပ်ႈဢၢပ်ႈသူးသေလႄႈ မီးၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး မွၵ်ႇလၢတ်ႈၶေႃႈၵႂၢမ်းယွင်ႈယေႃး ၵုင်ႇမုၼ်ယူႇယဝ်ႉၼႆၶႃႈ။ သူးၸဝ်ႈၼၢင်းသုၸၼ်ႇတီႇ ပဵၼ်သူးဢၼ်ၸဝ်ႈဢိင်းငႄးသိူဝ်ၸဵၼ်ႇ ႁွင်ႉၸဝ်ႈၼၢင်းသုၸၼ်ႇတီႇ မႁႃႇတေႇဝီႇ ဝဵင်းသီႇပေႃႉ ၶွတ်ႇၽွတ်ႈမႃး ၸဵမ်မိူဝ်ႈပီ 2008။ သူးဢၼ်ၼႆႉၶႃႈၼေႃႈ မီးယိူင်းဢၢၼ်းမွပ်ႈယိုၼ်ႈဢဝ်ၵုင်ႇမုၼ်ၵူၼ်းၼုမ်ႇ ၼႂ်းမိူင်းတႆး ၸိူဝ်းဢၼ်တူင်ႉၼိုင်ႁဵတ်းသၢင်ႈၵၢၼ်ငၢၼ်း တွၼ်ႈတႃႇၵၢၼ်ပူၵ်းပွင်မိူင်းတႆး ႁႂ်ႈၶိုၼ်ႈယႂ်ႇ ႁႂ်ႈမီးလွင်ႈငမ်းယဵၼ် လွင်ႈထၢင်ႇႁၢင်ႈလွတ်ႈလႅဝ်းလႄႈ တီႇမူဝ်ႇၶရေႇသီႇလႄႈ ၵူၼ်းၼုမ်ႇၸိူဝ်းဢၼ်တူင်ႉၼိုင် တႃႇႁၵ်ႉသႃၾိင်ႈငႄႈၾိင်ႈထုင်း ၸိူဝ်ႉၶိူဝ်းၸဝ်ႈၵဝ်ႇၼႆၶႃႈ။ ထိုင်ယၢမ်းလဵဝ် မီးၵူၼ်းၼုမ်ႇဢၼ်လႆႈႁပ်ႉသူးၸဝ်ႈၼၢင်းသုၸၼ်ႇတီႇ ႁူမ်ႈတင်းသဵင်ႈ 15 ၵေႃႉ။ ၽူႈလႆႈႁပ်ႉသူးၼၼ်ႉၶႃႈၼေႃႈ တေလႆႈႁပ်ႉၽိုၼ်ဝႂ်ယွင်ႈယေႃးလႄႈ ငိုၼ်းသူး 4000 တေႃႇလႃႇဢမေႇရိၵၢၼ်ႇၼႆၼေႃႈ US တေႃႇလႃႇၶႃႈ။ ဢေႃႈၶႃႈ ၼႆႉၵေႃႈ ႁူမ်ၸူမ်းၸွမ်းၶႃႈၼေႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၶႃႈ။ မိူဝ်ႈဝၼ်းထီႉ 1 ပူၼ်ႉမႃးၼၼ်ႉ ပဵၼ်ဝၼ်းလမ်ႇလွင်ႈ ဝၼ်းယႂ်ႇဝၼ်းလူင်ၶႃႈၼေႃႈ ဝၼ်းၵူၼ်းၼုမ်ႇတႆးၼႆၶႃႈ။ ႁဝ်းၶႃႈမႃးဢၢၼ်ႇတူၺ်းဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇတွၼ်ႈထိုင် ဝၼ်းၵူၼ်းၼုမ်ႇတႆးၼႆၶႃႈဢေႃႈ။ ၼႆႉၵေႃႈ ယူႇတီႈၵေႃႇတႆးၶႃႈၼေႃႈ။ ၼႂ်းလိၵ်ႈၼၼ်ႉ တႅမ်ႈဝႆႉဝႃႈ ၵႆႉၵႆႉမီးၶေႃႈထၢမ်ဝႃႈ ၵူၼ်းၼုမ်ႇတႆး မီးပုၼ်ႈၽွၼ်းသင်ၼႆၶႃႈၼေႃႈ။ ပုၼ်ႈၽွၼ်းၵူၼ်းၼုမ်ႇတႆး ဢၼ်လမ်ႇလွင်ႈလိူဝ်သေပိူၼ်ႈၼႆႉ ပဵၼ်ၵၢၼ်သိုပ်ႇသၢႆၸႂ်ၸိူဝ်ႉၶိူဝ်း ဢၼ်ပဵၼ်ၵၢၼ်ပႂ်ႉပႃး ပိူင်ၾၢင်ၸိူဝ်ႉၶိူဝ်း မိူၼ်ၼင်ႇၵႂၢမ်းလၢတ်ႈ လိၵ်ႈလၢႆးလႄႈ ၾိင်ႈငႄႈၾိင်ႈထုင်း ၸိူဝ်းၼႆႉၶႃႈယဝ်ႉ။ တႃႇတေမီးၵၢင်ၸႂ်ၶႂ်ႈပႂ်ႉပႃးၼၼ်ႉသမ်ႉၼႆ လူဝ်ႇထၢမ်တူဝ်ၸဝ်ႈၵဝ်ႇဝႃႈ ၸွင်ႇၸဝ်ႈၵဝ်ႇႁူႉၸၵ်းတႆး၊ ၸွင်ႇၸဝ်ႈၵဝ်ႇႁၵ်ႉတႆး၊ ၸွင်ႇၸဝ်ႈၵဝ်ႇၶႂ်ႈၵႅတ်ႇၶႄတႆးလႄႈ ၶႂ်ႈၶုၼ်ႈမုၼ်းပၼ်ၸိူဝ်ႉၶိူဝ်း ႁႂ်ႈၶိုၼ်ႈယႂ်ႇၶိုတ်းၵၢပ်ႈၼႆယူႇ။ ၶေႃႈထၢမ်ၸိူဝ်းၼႆႉ ပဵၼ်ဢၼ်တေလႆႈထၢမ်တူဝ်ၸဝ်ႈၵဝ်ႇလႄႈ ပဵၼ်ပုၼ်ႈၽွၼ်းငဝ်ႈၵူၼ်းၼုမ်ႇၵူႈၵေႃႉ ၵိုင်ႇလီလႆႈဢဝ်ၼၼ်ႉယဝ်ႉၼႆၶႃႈဢေႃႈ။ ပေႃးၼၼ်ၼႆ ၵူၼ်းၼုမ်ႇၵေႃႉၼိုင်ႈ ၵတ်ႉၶႅၼ်ႇလိၵ်ႈလၢႆးလႄႈ မီးၼမ်ႉၵတ်ႉၵူႈမဵဝ်းသေ ဢမ်ႇပႃးပိူင်ၾၢင် ၸိူဝ်ႉၶိူဝ်းၸဝ်ႈၵဝ်ႇၸွင်ႇလႆႈ။ ယွၼ်ႉသင်လူဝ်ႇပဵၼ်တႆးလႄႈ လူဝ်ႇပႂ်ႉပႃးပိူင်ၾၢင်ၸိူဝ်ႉၶိူဝ်းတႆး။ ယွၼ်ႉပိူဝ်ႈဝႃႈ လွင်ႈၶိုၼ်ႈယႂ်ႇၵူၼ်း တီႈတၢင်းႁူႉၼမ်ႉၵတ်ႉၵူႈမဵဝ်းမဵဝ်းၼႆႉ ပဵၼ်တၢင်းလူဝ်ႇထၢၼ်ႈငဝ်ႈၵူၼ်းႁဝ်းယဝ်ႉၼႆၶႃႈဢေႃႈ။ မိူၼ်ၼင်ႇ ႁဝ်းလူဝ်ႇမေႃလိၵ်ႈဢိင်းၵလဵတ်ႈ တႃႇႁဝ်းတေႁဵၼ်းႁူႉတၢင်းႁူႉလႄႈ လႆႈၸႂ်ႉ လႆႈၼမ်ႉၵတ်ႉၶႃႈ။ ႁဝ်းလူဝ်ႇမေႃၸႂ်ႉတိုဝ်း IT တႃႇၵၢၼ်ၵူႈလွင်ႈလွင်ႈ တေငၢႆႈလူမ်ၸိူဝ်းၼႆႉယူႇ။ ၵူၺ်းၵႃႈ ၸိူဝ်ႉၶိူဝ်းၵူၼ်းၶိူဝ်းၼိုင်ႈ ၵူၺ်းၶႃႈၼေႃႈ ၸိူဝ်ႉၶိူဝ်းၵူၼ်း ၸိူဝ်းၶိုၼ်ႈယႂ်ႇမႂ်ႇသုင်ဝႆႉ ၼႂ်းလူၵ်ႈလုမ်ႈၾႃႉတင်းသဵင်ႈၼႆႉ ၶဝ်တိုၼ်းၶတ်းၸႂ်သၢင်ႈ ႁႂ်ႈၸိူဝ်ႉၶိူဝ်းၸဝ်ႈၵဝ်ႇ မီးၵုင်ႇသရေႇ သၢင်ႈၵူၼ်းၶႃႈၼေႃႈ ႁႂ်ႈပေႃးထၢၼ်ႈသုင်ဝႆႉ ၵူႈၶိူဝ်းၶိူဝ်းၶႃႈ။ ဢၼ်ၼႆႉၼႆႉ ပဵၼ်တၢင်းလူဝ်ႇထၢၼ်ႈသုင် ၵူၼ်းႁဝ်းယဝ်ႉၼႆၶႃႈၼေႃႈ။ ပေႃးၼၼ်ၼႆ မိူဝ်ႈၵူၼ်းႁဝ်းၶႃႈ တဵမ်ထူၼ်ႈ တၢင်းလူဝ်ႇထၢၼ်ႈငဝ်ႈယဝ်ႉၼၼ်ႉၼႆၶႃႈၼေႃႈ ထၢၼ်ႈငဝ်ႈယဝ်ႉၼၼ်ႉၼႆ ဢၼ်ႁဝ်းတိုၼ်းတေလႆႈမီးၼၼ်ႉသမ်ႉ ပဵၼ် တၢင်းလူဝ်ႇထၢၼ်ႈသုင် ဢၼ်ပဵၼ်သရေႇၼႃႈတႃၸိူဝ်ႉၶိူဝ်းယဝ်ႉ။ ၼႂ်းၵၢပ်ႈပၢၼ်မႂ်ႇယၢမ်းၽွင်းတေႃႈလဵဝ် ဢမ်ႇဝႃႈၵၢၼ်မိူင်းၵၢၼ်မၢၵ်ႈမီး ႁူမ်ႈပႃးၵၢၼ်တူင်ႇဝူင်းၵူၼ်းတင်းသဵင်ႈၼႆႉ တိုၼ်းလႆႈဢဝ်ၸိူဝ်ႉၶိူဝ်းပဵၼ်ငဝ်ႈသေ ႁုၼ်ႈမုၼ်းယဝ်ႉၼႆၶႃႈၼေႃႈ။ တူဝ်ယၢင်ႇမၼ်း ၶႄႇ ၸပၢၼ်ႇ ထႆး ၵူဝ်းရီးယႃး လႄႈ မိူင်းၼႂ်းၵုၼ်ယူးရူပ်ႉၶဝ်ၵမ်ႈၼမ်ၼၼ်ႉ လႆႈဢဝ်ၸိူဝ်ႉၶိူဝ်းၶဝ်ပဵၼ်ငဝ်ႈသေလႄႈ သၢင်ႈမိူင်းၶိုတ်းၵၢပ်ႈမႃးၼႆ တိုၼ်းႁၼ်ၸႅင်ႈလႅင်းဝႆႉယူႇၼႆၶႃႈ။ တႃႇတေႁပ်ႉႁၢမ်ပုၼ်ႈၽွၼ်းၸိူဝ်ႉၶိူဝ်းလႆႈၼၼ်ႉ ၵူၼ်းၼုမ်ႇႁဝ်း တၵ်းလႆႈႁၢင်ႈႁႅၼ်းတူဝ်တၼ်းဝႆႉ ၼမ်ႉၵတ်ႉၾၢႆႇတူဝ်ၼေႃႈ ၾၢႆႇပၢႆးဝူၼ်ႉ တၢင်းႁူႉ ပၢႆးပိင်ႇၺႃႇ လႄႈ ႁႅင်းမၢၵ်ႇႁူဝ်ၸႂ် ဢၼ်မၼ်ႈၵိုမ်းၼႆႉၵွၼ်ႇ ၸင်ႇပဵၼ်လႆႈၵူၼ်းၼုမ်ႇတႆး ဢၼ်ပဵၼ်ဢဵၼ်ပဵၼ်ႁႅင်း တွၼ်ႈတႃႇၸိူဝ်ႉၶိူဝ်းလႆႈၼႆၶႃႈ။ ၼႂ်းၾိင်ႈတူင်ႇၵူၼ်း ၼႂ်းၾိင်ႈၵိူဝ်းယမ် ၼႂ်းၾိင်ႈမုင်ႉႁေႃႁိူၼ်း ၸိူဝ်းဢၼ်ၶိုၼ်ႈယႂ်ႇ ပဵၼ်လွင်ႈၵိတ်ႇၶႂၢင် တေႃႇလွင်ႈၶိုၼ်ႈယႂ်ႇ လွင်ႈတြႃးၽဵင်ႇပဵင်းလႄႈ ပဵၼ်ၵၢၼ်တဵၵ်းတဵင်ဝႆႉၼၼ်ႉ ၵူၼ်းၼုမ်ႇႁဝ်း လူဝ်ႇပဵၼ်သႅၼ်းၵူၼ်းဢၼ်ပွင်ႇၸႂ်သေ တေႃႇသူႈလႅၵ်ႈလၢႆႈ လွင်ႈတဵၵ်းတဵင်ၸိူဝ်းၼၼ်ႉ ႁႂ်ႈၶိုၼ်းပဵၼ်လွင်ႈၵမ်ႉထႅမ်ပၼ် တႃႇၸိူဝ်ႉၶိူဝ်းၶိုၼ်ႈယႂ်ႇ ၶိုတ်းတၼ်းၸွမ်း ၵၢပ်ႈပၢၼ်လူၵ်ႈလုမ်ႈၾႃႉ ဢၼ်လႅၵ်ႈလၢႆႈၶၼ်ဝႆးၼၼ်ႉယဝ်ႉ။ တႃႇၵၢၼ်လႅၵ်ႈလၢႆႈလူင်ၸိူဝ်းၼႆႉၶႃႈၼေႃႈ မၼ်းယၢၼ်ၼိူဝ်ၵူၼ်းၼုမ်ႇၼႆၵွႆးၼႆ လူဝ်ႇလႆႈဢွၼ်ၵၼ်ၾင်ဝႆႉၼႂ်းၸႂ်ၽႂ်မၼ်းယူႇၼႆၶႃႈ။ ၶေႃႈၶဵင်ႇတႃႉတေႃႇၵူၼ်းၼုမ်ႇတႆးႁဝ်းၶႃႈ ဢၼ်ယႂ်ႇလူင်ယၢမ်းၽွင်းတေႃႈလဵဝ်ၼႆႉတႄႉၵေႃႈ ပဵၼ်ၾိင်ႈယၢမ်ႈတၢင်းၵမ်ၼၼ်ႉယဝ်ႉၼႆၶႃႈ။ ၼိုင်ႈၶႃႈ ၵၢၼ်ၸႂ်ႉတိုဝ်းၶူဝ်းၶွင်မိင်းမဝ်း ၼင်ႇယႃႈမဝ်းၵမ်ၵူႈသႅၼ်းသႅၼ်းၶႃႈ။ သွင် လွင်ႈမီးတၢင်းယၢမ်ႈဢၼ်ႁဵတ်းႁႂ်ႈ တူဝ်ၸဝ်ႈၵဝ်ႇတူၵ်းတႅမ်ႇ ၼင်ႇၵၢၼ်လဵၼ်ႈၵဵမ်းလႄႈ ၵၢၼ်ၸႂ်ႉတိုဝ်းသူဝ်ႇသျႄႇမီႇတီႇယႃႇ လူၼ်ႉလိူဝ်လူၺ်ႈဢမ်ႇပဵၼ်ၵၢၼ် ဢၼ်ႁဵတ်းႁႂ်ႈၸဝ်ႈၵဝ်ႇၶိုၼ်ႈယႂ်ႇ။ သၢမ်ၶႃႈၼေႃႈ သၢမ်ၼႆႉႁမ်ႉၼႆ ၵၢၼ်လွၵ်ႇလႅၼ်ပိူၼ်ႈ ဢၼ်ပဵၼ်လွင်ႈၶွင်ႈၶမ်တေႃႇတူင်ႇဝူင်းတႆးလႄႈ ၶူင်းလူၵ်ႈယၢမ်းလဵဝ် ၼင်ႇၵၢၼ်လဵၼ်ႈလႅၼ်ၼိူဝ်ဢွၼ်ႊလၢႆႊလႄႈ ၸိူဝ်းၼႆႉၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ လိူဝ်သေၼၼ်ႉ ၵူၼ်းၼုမ်ႇတႆးႁဝ်းၶႃႈ ဢမ်ႇသႂ်ႇၸႂ်ၼႂ်းၵၢၼ်ႁဵၼ်းႁူႉသေ ဢမ်ႇၶႂ်ႈသိုပ်ႇႁဵၼ်းၼၼ်ႉၼႆ ဢမ်ႇၸၢင်ႈၶိုတ်းတၼ်းၸွမ်း ၼင်ႇလူၵ်ႈလုမ်ႈၾႃႉ ဢၼ်လႅၵ်ႈလၢႆႈၶၼ်ဝႆးၼၼ်ႉလႆႈ ပဵၼ်လွင်ႈၶဵင်ႇတႃႉလူင် တွၼ်ႈတႃႇမိူဝ်းၼႃႈတႄႉတႄႉၶႃႈ။ ၵွပ်ႈၼၼ်လႄႈ ၶႂ်ႈသေႃႇသူၼ်းၵူၼ်းၼုမ်ႇတႆးႁဝ်း ႁႂ်ႈပဵၼ်ၵူၼ်းၼုမ်ႇဢၼ်မီးၵၢင်ၸႂ် ၶႂ်ႈလဵပ်ႈႁဵၼ်းႁူႉလႄႈ သွၵ်ႈႁႃလွင်ႈၶိုၼ်ႈယႂ်ႇမႂ်ႇသုင်တူဝ်ၸဝ်ႈၵဝ်ႇၼေႃႈ ဢၼ်ယၢၼ်ၼိူဝ်ၸိူဝ်ႉၶိူဝ်းသေ ၶိုတ်းတၼ်းၸွမ်းလွင်ႈလႅၵ်ႈလၢႆႈ ၼႂ်းလူၵ်ႈၶၼ်ဝႆးသေၵမ်းၼႆဢေႃႈ။ ၸၢႆးၽူင်းၶွင် ၽူႈပွင်ၵၢၼ်ၵေႃႇတႆးၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇယဝ်ႉ ပဵၼ်ႁိုဝ်ၽွင်ႈၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ၵူၼ်းၼုမ်ႇဝၼ်းမိူဝ်ႈၼႆႉ လမ်ႇလွင်ႈတႄႉၶႃႈၼေႃႈ။ ၵူၼ်းၼုမ်ႇဝၼ်းမိူဝ်ႈၼႆႉ တေပဵၼ်မႃးၵူၼ်းလူင်ၼႂ်းဝၼ်းမိူဝ်းၼႃႈၼႆၼေႃႈ ဢၼ်ႁွင်ႉဝႃႈၼေႃႇတႅၼ်းၶိူဝ်းၼႆၶႃႈၼႃႇ။ ပေႃးဝႃႈႁဝ်းၶႃႈဢမ်ႇၶတ်းၸႂ် ဢမ်ႇသႂ်ႇႁႅင်းဝႆႉ ၼႂ်းဝၼ်းမိူဝ်ႈၼႆႉ ပေႃးၼႆၸိုင် ဝၼ်းမိူဝ်းၼႃႈမႃးၼႆၵေႃႈ မၼ်းၵေႃႈတေယၢပ်ႇႁႂ်ႈၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ၼႆၵေႃႈ လမ်ႇလွင်ႈလႆႈလွင်ႈယႂ်ႇတႄႉတႄႉၼႆၶႃႈၼေႃႈ။ ပၢႆးဝူၼ်ႉလႄႈ လွင်ႈႁဵတ်းသၢင်ႈ လွင်ႈတၢင်းယၢမ်ႈၸိူဝ်းၼႆႉၼႆၶႃႈ။ ယိၼ်းၸူမ်းၶႃႈ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ၽိူမ်ႉထႅမ် ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၼႆၵေႃႈ တွင်ႈတၵ်ႉမႃးလႆႈယူႇၶႃႈၼေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။